မႂ်ႇသုင်ၶႃႈ မႃးၺႃးၵၼ် ငၢၼ်းဢွၵ်ႇပႅပ်ႇၶိုင်ႈၶႅၼ်ၶႃႈ။ တေပဵၼ်လၢႆးမင်းၵွၼ်း တေပဵၼ်ၼႅဝ်းသတၢႆႇယီႈပုၼ်ႇၼႃႇၶႃႈၼႃႇ သတၢႆႇၵဝ်းလီ ပိူၼ်ႈဝႃႈၼႃႇၶႃႈ။ ၶႃႈၵေႃႈဢွၵ်ႇပႅပ်ႇတၢမ်းၼႅဝ်းသတၢႆႇၶွင်ၶႃႈၼႃႇၶႃႈ။ သူၼ်ႇတူဝ်လၶွၼ်းတႄႉ လုၵ်ႈၶႃႉၶႂ်ႈလႆႈမင်းၵွၼ်းၼႆ လၢတ်ႈၼႄၶႃႈ ၶႃႈၵေႃႈၶိုၼ်းဢွၵ်ႇပႅပ်ႇပၼ်။ ပႂ်ႉတူၺ်းတွၼ်ႈသုတ်းထၢႆႉ တွၼ်ႈၸူပ်းတွၼ်ႈယဝ်ႉမၼ်းၶႃႈၼႃႇ။ မႂ်ႇသုင်ၵူႈၵေႃႉ တီႈတိတ်းတၢမ်းလႄႈပၼ်ႁႅင်းၶႃႈ။ သင်ၸိူဝ်ႉဝႃႈ တႆးၵေႃႉၵေႃႉလႂ် ၶႂ်ႈသွၼ်ႁဵၼ်း ၶႂ်ႈလဵပ်ႈႁဵၼ်း လွင်ႈတၢင်းႁူႉလၢႆလၢႆမဵဝ်းၼႆၵေႃႈ တူင်ႉတၵ်ႉၶဝ်ႈမႃးလႆႈ တၢင်းၶေႃႈၵႂၢမ်းၼၼ်ႉၵေႃႈ ၶွမ်ႇမႅၼ်ႉလႆႈၶႃႈၼႃႇ။ ၼင်ႇႁိုဝ်တႆးၵေႃႉၵူႈၵေႃႉ ပေႃးတေမီးတၢင်းႁူႉလႄႈ ပေႃးတေလဵပ်ႈႁဵၼ်းႁူႉလႆႈၵူႈလွင်ႈလွင်ႈ။ ဢၼ်ပိူၼ်ႈပဵၼ်လႆႈ ႁဝ်းၵေႃႈလူဝ်ႇပဵၼ်လႆႈမိူၼ်ပိူၼ်ႈၶႃႈၼႃႇ။ ပိူၼ်ႈၵႂႃႇထိုင်တီႈလႂ် ႁဝ်းၵေႃႈလူဝ်ႇၵႂႃႇထိုင်တီႈၼၼ်ႈၶႃႈ။ တၢင်းႁူႉၼႆႉ ႁူႉဝႆႉၼမ်ၼမ်ၼႆႉ ဢမ်ႇၽိတ်းပိူင်ႈၶႃႈၼႃႇ။ တေပဵၼ်ၽွၼ်းလီတႃႇတူဝ်ၵဝ်ႇတႄႉတႄႉၶႃႈ။ ၽၢၵ်ႇတိတ်းတၢမ်းၸွမ်းၽွင်ႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵမ်းၼႆႉသမ်ႉယဝ်ႉယဝ်ႉၶႃႈ။ ၵေႃႈတေလႆႈမွၵ်ႈၶႃႈၼႆႉၶႃႈၼႃႇ ဢွၵ်ႇမႃးၵေႃႈၶႅမ်ႉယူႇၶႃႈၼႃႇ။ တေလူင်းသီမၼ်းထႅင်ႈ တေမႃးလူင်းၶလိပ်ႉပၼ်ထႅင်ႈၶႃႈ။ ပႂ်ႉပၼ်ႁႅင်းတွၼ်ႈတေႃႇမႃးၶႃႈၼႃႇ။ မႂ်ႇသုင်ၶႃႈ။